မႂ်ႇသုင်ၶႃႈ။ တူဝ်ထီႉၼိုင်ႈၼႃႇၼွင်ႉၼႃႇ။ တူဝ်ၼႆႉပဵၼ်သရႃႇဢေ ႁႂ်ႈလႆႈသရႃႇဢီႇ ၸွင်ႇၸႂ်ႈၶႃႈ။ ဢၼ်ၼႆႉႁဝ်းတေႁွင်ႉဝႃႈပဵၼ်မႆႉၵိူဝ် ပဵၼ်တိုတ်ႉသွင်ပၢင်ႇ ငႃႉၽႅတ်ႈၶႃႈၼေႃႈ။ ပဵၼ်တူဝ်မႆႉၵိူဝ်ၶႃႈ။ ရေႃးဢိူဝ်ႇငေႃး ရိူင်း ရိူင်း ဢွၵ်ႇသဵင်ၸမ်ႈၼႃႈၼေႃႈ။ ၽရိူင်း ၽေႃးရေႃးဢိူဝ်ႇငေႃး ၽရိူင်း။ တေႃးဢိူဝ်ႇၼေႃး တိူၼ်း တိူၼ်း။ ၵေႃးဢိူဝ်ႇၼေႃး ၵိူၼ်း။ မေႃးဢိူဝ်ႇၼေႃး မိူၼ်း ၼေႃး မၢႆထိုင်ၼေႃးၼူၼႃႇ။ ၽေႃးရေႃးဢိူဝ်ႇၼေႃး ၽရိူၼ်း။ တေႃးဢိူဝ်ႇမေႃး တိူမ်း။ ဢၼ်ၼႆႉဢွၵ်ႇသဵင်ယၵ်းၸမ်ႈၼႃႇၼွင်ႉၼႃႇ။ တူၺ်းတီႈလိၵ်ႈတႆးၶႃႈ တူၺ်းတီႈလိၵ်ႈတႆးၼႃႇ။ ရေႃးဢိူဝ်ႇမေႃး ရိူမ်း မႆႉဢဵၵ်ႇ ရိူမ်ႉ။ ႁဵတ်းသင်လႆႈဢွၵ်ႇသဵင်ၸမ်ႈတႂ်ႈ ၵွပ်ႈပဵၼ်တူဝ်သဵင်တႅမ်ႇ။ တေႃးဢိူဝ်ႇမေႃး တိူမ်း ႁဵတ်းသင်ဢွၵ်ႇသဵင်ယၵ်းၸမ်ႈ ၵွပ်ႈပဵၼ်တူဝ်သဵင်ၵၢင်။ သေႃးဢိူဝ်ႇယေႃး เฉย เฉย เฉย။ လိၵ်ႈတႆးၼႆႉႁႃႉ လိၵ်ႈတႆးၼႆႉ ၶူးတႅမ်ႈဝႆႉပဵၼ်ဝႃႈ เสย ၼႆၸိူင်ႉၼႆၶႃႈၼေႃႈ။ သဵင်မၼ်းဢွၵ်ႇၸိူင်ႉၼႆၶႃႈၼေႃႈ။ ฉอฉิ่ง เฉย เฉย ၼႆၼႃႇၼွင်ႉၼႃႇ။ ၼင်ႇႁိုဝ်ၼွင်ႉၼွင်ႉၶဝ်တေဢမ်ႇၵၢင်ႈၶႃႈၼေႃႈ။ လႆႈၶူးတႅမ်ႈပဵၼ်တူဝ် เสย ယူဝ်းယူဝ်းၼေႃႈ။ ၶေႃးဢိူဝ်ႇယေႃး เคย เคย ၶႃႈၼေႃႈ။ เคย တူဝ်ၼႆႉ ၸမ်ႈၼႃႈၶႃႈၼႃႇ ဢွၵ်ႇသဵင်ၸမ်ႈၼႃႈ။ ရေႃးဢိူဝ်ႇယေႃး เลย เคยทำ แต่เดิม เลินเล่อ เยาะเย้ย ဢေႃႈၶႃႈ ၼွင်ႉၼွင်ႉၶဝ်ၶႃႈ เริง เริง ပွင်ႇဝႃႈ ร่าเริง ร่าเริง မိူၼ်ၸိူင်ႉဝႃႈ မၼ်းပျေႃႇပျေႃႇမူၼ်ႈမူၼ်ႈၼႃႇ မူၼ်ႈသိူဝ်းၼႃႇ။ เพลิง เพลิง တူဝ်ၼႆႉၶႃႈၼေႃႈ။ เพลิง တူဝ်ၼႆႉပဵၼ်ဝႃႈ ပဵၼ်ၾႆးၶႃႈ။ ၾႆး ၾႆးလုၵ်ႉ ၾႆးမႆႈ เพลิงไหม้ เดิน เดิน တူဝ်ၼႆႉပွင်ႇဝႃႈ ပႆတၢင်းၶႃႈ။ เกิน เกินไป ပွင်ႇဝႃႈ ပူၼ်ႉလိူၼ် ပူၼ်ႉလိူၼ်ၼႃႇ။ เมิน เมิน တူဝ်ၼႆႉ မိူၼ်ၸိူင်ႉမၼ်းယၵ်းတူၺ်းၶႃႈ။ เพลิน เพลิน ၼႆႉ မိူၼ်ၸိူင်ႉဝႃႈ เคี้ยวเพลินเลย မိူၼ်ၸိူင်ႉဝႃႈ မၼ်းၵဵဝ်ႈ မၼ်းၵိၼ်ႁၢင်ႈလႄႈ မၼ်း เคี้ยวเพลิน ၼႆႉၼေႃႈ มันเคี้ยวเพลิน မၼ်းၵဵဝ်ႈႁႂ်ႈလႆႈ တင်းၵဵဝ်ႈတင်းၵျေႃႇ မူၼ်ႈသိူဝ်းၼၼ်ႉၼႃႇၶႃႈ။ เดิม ပွင်ႇဝႃႈ ဢၼ်ၵဝ်ႇ။ เริ่ม เริ่ม ပွင်ႇဝႃႈ တႄႇတင်ႈငဝ်ႈၶႃႈ။ เติม เติม တူဝ်ၼႆႉ ပွင်ႇဝႃႈ ဢဝ်မႃးထႅင်ႈသႂ်ႇ။ เฉย เฉย ပွင်ႇဝႃႈ เฉยๆ ပွင်ႇဝႃႈ မႂ်းယူႇเฉยๆ ၼႆႉ မႂ်းယူႇၼိမ်ၼိမ် ႁင်းၵူၺ်းမႂ်း။ ပေႃး เฉย ၼႆႉ မၼ်းသႂ်ႇၸႂ်ၶႃႈ။ เคย ၼႆႉ ပွင်ႇဝႃႈ ယၢမ်ႈၶႃႈၼေႃႈ။ เคยไป ယၢမ်ႈၵႂႃႇ၊ ไม่เคยไป ဢမ်ႇယၢမ်ႈၵႂႃႇ။ เลย เลย တူဝ်ၼႆႉ မိူၼ်ၸိူင်ႉဝႃႈ ပူၼ်ႉၵႂႃႇ။ เคยทำ เคยทำ ပွင်ႇဝႃႈ ယၢမ်ႈႁဵတ်း။ แต่เดิม ပွင်ႇဝႃႈ ဢၼ်ၵဝ်ႇ မိူဝ်ႈၵဝ်ႇ။ เลินเล่อ เลินเล่อ ၼႆႉ မၼ်းလႆႈသတိၶႃႈ။ เยาะเย้ย เยาะเย้ย မိူၼ်ၸိူင်ႉဝႃႈ ၶူဝ်ၼႃႈပိူၼ်ႈ ၶူဝ်ၼႃႈပိူၼ်ႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ထၢမ်မႃးတီႈၵႃႈႁဵၼ်းၵေႃႈလႆႈ တၢင်းၼႆႉ ႁၼ်ဝီႇတီႇဢူဝ်ႇလႂ်ၵေႃႈႁဵၼ်း ႁၼ်ဢၼ်လႂ်ၵေႃႈႁဵၼ်းၵၼ်ၼၼ်ႉၼႃႇၶႃႈ။ ပေႃးဝႃႈၵႆႉၵေႃႈ ၵႂႃႇသွၵ်ႈတူၺ်းငဝ်းမႃးၼႃႇၼွင်ႉၼႃႇ။ သွၵ်ႈတူၺ်းငဝ်းမႃးၶႃႈၼေႃႈ။ ဢမ်ႇၼၼ်လႄႈၵေႃႈ ပေႃးဢမ်ႇၼွင်ႉၶႃႈ သိုဝ်ႉပပ်ႉႁဵၼ်း ဢမ်ႇသဵင်ႈငိုၼ်းၼႆ မူၺ်ႉပႄႉၼေႃႈ။ ပေႃးဝႃႈ ၵဝ်တူၺ်းၸွမ်းဝီႇတီႇဢူဝ်ႇၸိူင်ႉၼႆ ၵဝ်ၵၢင်ႈၼႃႇၼႆၵေႃႈ ဢဝ်သင်ႇပပ်ႉႁဵၼ်းၶႃႈၼေႃႈ။ တေမီးၸၼ်ႉၼိုင်ႈ ၸၼ်ႉငဝ်ႈ တူၺ်းၵၼ်ၶႃႈ။ ယဝ်ႉၵေႃႈ မီးၸၼ်ႉသွင်ယဝ်ႉၶႃႈ မိူဝ်ႈလဵဝ်ၼေႃႈ။ ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ပႆႇယဝ်ႉတိူဝ်ႉၶႃႈၼေႃႈ။ ၶႃႈ ဢေႃႈၶႃႈ ၵေႃႈၸွႆႈသျႄးၽႄႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၼႃႇၼွင်ႉၼႃႇ။ မႂ်ႇသုင်ၶႃႈ။